ၼမေႃး တသ်သ ၽၵဝတေႃး ဢရႁတေႃး သမ်မႃသမ်ပုတ်ထသ်သ။ ယွၼ်းၵူမ်ႈၵွမ်းၼွမ်းၸူးထိုင် ပုတ်ထၽြႃးပဵၼ်ၸဝ်ႈႁဝ်း ၽူႈဢၼ်ဢွၵ်ႇပူၼ်ႉၵၢင်ယၢၼ်ပႅတ်ႈၵိလေႇသႃႇ ၽူႈဢၼ်ႁူႉႁၼ်ၸႅင်ႈလႅင်း ဢရိယသၸ်ႉၸထမ်းတြႃး ႁင်းၵူၺ်းၸဝ်ႈႁဝ်းၼၼ်ႉယဝ်ႉ။ ဢၼိယတသုတ်ႈ လွင်ႈလႆႈၶိုၼ်းမႃးၵိူတ်ႇပဵၼ် ၼႂ်းၽဝၸၢတ်ႈပၢၼ်သုၵတိ ၵူၼ်းလႄႈသင် ၽီသၢင် တေႇဝတႃႇ ၸိူဝ်းၼၼ်ႉလႄႈသင် ပဵၼ်လွင်ႈယၢပ်ႇယဵၼ်းတႄႉတႄႉၼၼ်ႉယဝ်ႉ။ ၼႂ်းသုတ်ႈတၢၼ်ႇႁူဝ်ၼႆႉ လႆႈဝႃႈ ႁဵတ်းႁႂ်ႈၸိူဝ်းႁဝ်း မၼုသ်သႃႇလႄႈ သတ်ႉတဝႃႇတင်းလၢႆ ဢမ်ႇထုၵ်ႇလီမဝ်မၢင် ဢမ်ႇထုၵ်ႇလီလူင်တူဝ်လိုမ်းၶိင်းၼၼ်ႉယဝ်ႉ။ ယၢမ်းၼင်ႇၼၼ်ၼၼ်ႉယဝ်ႉ ပုတ်ထၽြႃးပဵၼ်ၸဝ်ႈႁဝ်း ဢဝ်ၼိဝ်ႉမိုဝ်းၸေႃႉဢဝ်ၽုၼ်ႇလိၼ် ၶိုၼ်ႈမႃးၼႄၽိၵ်ႉၶုရႁၢၼ်းၶဝ်ၸဝ်ႈတင်းလၢႆသေ ထၢမ်ၼင်ႇၼႆဝႃႈ၊ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သူၸဝ်ႈတေႁၼ်ထိုင်လွင်ႈၼႆႉ ပဵၼ်ၸိူင်ႉႁိုဝ်။ ၽုၼ်ႇဢိတ်းဢွၼ်ႇၼိုင်ႈ ဢၼ်မီးယူႇတီႈၼႂ်းပၢႆၼိပ်ႉမိုဝ်းႁဝ်းၸဝ်ႈလႄႈ ၽုၼ်ႇၼိူဝ်ၼၢင်းလိၼ် မိူင်းလူင်တင်းသဵင်ႈၼႆႉ ပေႃးမႃးတႅၵ်ႇၼိူင်းၵၼ်တင်းတူၺ်းၸိုင် ဢၼ်လႂ်တေၼမ်လိူဝ်သေဢၼ်လႂ်ၼေႃ။ ၵမ်းၼၼ်ႉ ၽိၵ်ႉၶုရႁၢၼ်းၶဝ်ၸဝ်ႈၸင်ႇတွပ်ႇဝႃႈ၊ ၽုၼ်ႇဢိတ်းဢွၼ်ႇၼိုင်ႈ ဢၼ်မီးယူႇတီႈၼႂ်းပၢႆၼိပ်ႉမိုဝ်း ပုတ်ထၸဝ်ႈႁဝ်းၼၼ်ႉ တိုၼ်းတႅၵ်ႇၼိူင်းၵၼ်တင်း ၽုၼ်ႇၼိူဝ်လင်လိၼ်ႁွင်ႈမိူင်းၼႆႉ ဢမ်ႇလႆႈတီႈၶႃႈ။ ဢၼ်ပဵၼ် ၼၢင်းလိၼ်မိူင်းလူင်ၼႆႉ ၼမ်လိူဝ်သေၽုၼ်ႇဢၼ်တိတ်းၸပ်းယူႇၼႂ်းမိုဝ်းပုတ်ထၸဝ်ႈႁဝ်းၼၼ်ႉ တႄႉတႄႉဝႃႈဝႃႈတီႈၶႃႈယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ တေႃႈၼင်ႇၼၼ်မိူၼ်ၵၼ် သတ်ႉတဝႃႇတင်းလၢႆ ဢၼ်ပဵၼ်ၵူၼ်းၸိူဝ်းၼၼ်ႉ မိူဝ်ႈၶဝ်တၢႆၵႂႃႇယဝ်ႉ တႃႇတေလႆႈၶိုၼ်းမႃးၵိူတ်ႇပဵၼ်ၵူၼ်းၶိုၼ်းၼၼ်ႉ မီးဢေႇၼႃႇ မီးပဵင်းမွၵ်ႈ ၽုၼ်ႇဢိတ်းဢွၼ်ႇၼိုင်ႈ ဢၼ်မီးယူႇတီႈၼႂ်းပၢႆၼိပ်ႉမိုဝ်းႁဝ်းၸဝ်ႈၼႆႉၵူၺ်းယဝ်ႉ။ ၸွမ်းလူၺ်ႈလွင်ႈတႄႉမၼ်း ၸွမ်းလူၺ်ႈတီႈတႄႉမၼ်းၼၼ်ႉ သတ်ႉတဝႃႇတင်းလၢႆ ဢၼ်ပဵၼ်ၵူၼ်းၸိူဝ်းၼႆႉ မိူဝ်ႈၶဝ်တၢႆၵႂႃႇယဝ်ႉၼၼ်ႉ လႆႈၵႂႃႇၵိူတ်ႇၼႂ်းမိူင်းငရၢႆးၽွင်ႈ၊ လႆႈၵႂႃႇၵိူတ်ႇၼႂ်းပဵၼ်တိရိတ်ႉသၢၼ်ႇၽွင်ႈ၊ လႆႈၵႂႃႇၵိူတ်ႇပဵၼ်ပိၵ်ႉတႃႇၽွင်ႈ ၸိူဝ်းၼၼ်ႉၼႆႉ မီးၼမ်ၼႃႇ မီးပဵင်းမိူၼ်ၼင်ႇၽုၼ်ႇၼၢင်းလိၼ်မိူင်းလူင်ၼႆႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ထႅင်ႈပိူင်ၼိုင်ႈ တေႃႈၼင်ႇၼၼ်မိူၼ်ၵၼ် သတ်ႉတဝႃႇတင်းလၢႆ ဢၼ်ပဵၼ်ၽီတေႇဝတႃႇၶဝ်တင်းလၢႆၸိူဝ်းၼၼ်ႉၵေႃႈ မိူဝ်ႈၶဝ်တၢႆၵႂႃႇယဝ်ႉ တႃႇတေလႆႈၶိုၼ်းမႃးၵိူတ်ႇပဵၼ်ၶိုၼ်း ၽီၶုၼ်ၽီတေႇဝတႃႇ မိူၼ်ၵဝ်ႇၶိုၼ်းၼၼ်ႉ ယၢပ်ႇၼႃႇ မီးဢေႇၼႃႇ မီးပဵင်းမွၵ်ႈၽုၼ်ႇဢိတ်းဢွၼ်ႇၼိုင်ႈ ဢၼ်တိတ်းယူႇတီႈၼႂ်းပၢႆၼိပ်ႉမိုဝ်းႁဝ်းၸဝ်ႈၼႆႉၵူၺ်းယဝ်ႉ။ ၸွမ်းလူၺ်ႈလွင်ႈတႄႉမၼ်း ၸွမ်းလူၺ်ႈတီႈတႄႉမၼ်းၼၼ်ႉ သတ်ႉတဝႃႇတင်းလၢႆ ဢၼ်ပဵၼ်ၶုၼ်ၽီတေႇဝတႃႇၶဝ်တင်းလၢႆၸိူဝ်းၼၼ်ႉ မိူဝ်ႈၶဝ်တၢႆၵႂႃႇယဝ်ႉ လႆႈၵိူတ်ႇၼႂ်းမိူင်းငရၢႆးၽွင်ႈ၊ လႆႈၵႂႃႇၵိူတ်ႇၼႂ်းတိရိတ်ႉသၢၼ်ႇၽွင်ႈ၊ လႆႈၵႂႃႇၵိူတ်ႇပဵၼ်ပိၵ်ႉတႃႇၸိူဝ်းၼၼ်ႉၽွင်ႈ ၼႆႉမီးၼမ်ၼႃႇ မီးပဵင်းမိူၼ်ၼင်ႇၽုၼ်ႇၼၢင်းလိၼ်မိူင်းလူင်ၼႆႉယဝ်ႉ။ သတ်ႉတဝႃႇတင်းလၢႆ ဢၼ်ၵိူတ်ႇမီးယူႇၼႂ်းငရၢႆးၸိူဝ်းၼၼ်ႉၵေႃႈ တေႃႈမိူၼ်ၵၼ် မိူဝ်ႈၶဝ်လႆႈတၢႆၵႂႃႇယဝ်ႉ တႃႇတေလႆႈမႃးၵိူတ်ႇၼႂ်းမိူင်းၵူၼ်းၼၼ်ႉ ယၢပ်ႇၼႃႇလႄႈ မီးဢေႇၼႃႇ ၸွမ်းလူၺ်ႈလွင်ႈတႄႉမၼ်း ၸွမ်းလူၺ်ႈတီႈတႄႉမၼ်း ၶဝ်လႆႈၵိူတ်ႇၶိုၼ်းၼႂ်းမိူင်းငရၢႆးလႄႈသင် လႆႈၵႂႃႇၵိူတ်ႇပဵၼ်တိရိတ်ႉသၢၼ်ႇလႄႈသင် လႆႈၵိူတ်ႇပဵၼ်ပိတ်ႉတႃႇၸိူဝ်းၼၼ်ႉလႄႈသင် ၵမ်ႈၼမ်ၼမ် မီးၼမ်ၼမ်တႄႉၼၼ်ႉယဝ်ႉ။ သတ်ႉတဝႃႇတင်းလၢႆ ဢၼ်ၵိူတ်ႇပဵၼ်မီးယူႇၼႂ်းတိရိတ်ႉသၢၼ်ႇၸိူဝ်းၼၼ်ႉ မိူဝ်ႈၶဝ်လႆႈတၢႆၵႂႃႇယဝ်ႉ တႃႇတေလႆႈမႃးၵိူတ်ႇၼႂ်းမိူင်းၵူၼ်းၼၼ်ႉ ယၢပ်ႇၼႃႇလႄႈ မီးဢေႇၼႃႇ ၸွမ်းလူၺ်ႈလွင်ႈတႄႉမၼ်း ၸွမ်းလူၺ်ႈတီႈတႄႉမၼ်းၼၼ်ႉ ၶဝ်လႆႈၵႂႃႇၵိူတ်ႇၼႂ်းငရၢႆးလႄႈသင် လႆႈၵႂႃႇၵိူတ်ႇပဵၼ်တိရိတ်ႉသၢၼ်ႇလႄႈသင် လႆႈၵိူတ်ႇပဵၼ်ပိတ်ႉတႃႇၸိူဝ်းၼၼ်ႉလႄႈသင် ၸႃႉၵႂႃႇၸိူဝ်းၼႆႉယဝ်ႉ ၵမ်ႈၼမ်လႄႈ မီးၼမ်တႄႉတႄႉၼၼ်ႉယဝ်ႉ။ သတ်ႉတဝႃႇတင်းလၢႆ ဢၼ်ၵိူတ်ႇပဵၼ်မီးယူႇၼႂ်းၽဝပိတ်ႉတႃႇၸိူဝ်းၼၼ်ႉ မိူဝ်ႈဢၼ်ၶဝ်လႆႈတၢႆၵႂႃႇယဝ်ႉ တႃႇၶဝ်တေလႆႈၵႂႃႇၵိူတ်ႇၼႂ်းၽဝၵူၼ်းၼၼ်ႉ ယၢပ်ႇၼႃႇ မီးဢေႇၼႃႇ ၸွမ်းလူၺ်ႈလွင်ႈတႄႉမၼ်း ၸွမ်းလူၺ်ႈတီႈတႄႉမၼ်း ၶဝ်လႆႈၵႂႃႇၵိူတ်ႇၼႂ်းမိူင်းငရၢႆးလႄႈသင် လႆႈၵႂႃႇၵိူတ်ႇပဵၼ်တိရိတ်ႉသၢၼ်ႇလႄႈသင် လႆႈၶိုၼ်းၵိူတ်ႇပဵၼ်ပိတ်ႉတႃႇၸိူဝ်းၼၼ်ႉလႄႈသင် ၸႃႉၵႂႃႇၸိူဝ်းၼႆႉယဝ်ႉ ၵမ်ႈၼမ်လႄႈ မီးၼမ်ၼႃႇတႄႉတႄႉၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ တေႃႇၼင်ႇၼၼ်မိူၼ်ၵၼ် သတ်ႉတဝႃႇတင်းလၢႆ ဢၼ်ၵိူတ်ႇမီးယူႇၼႂ်းငရၢႆးၸိူဝ်းၼၼ်ႉ မိူဝ်ႈၶဝ်တၢႆၵႂႃႇယဝ်ႉၼၼ်ႉ တႃႇၶဝ်လႆႈၵႂႃႇၵိူတ်ႇၼႂ်းမိူင်းၽီၼၼ်ႉ ယၢပ်ႇၼႃႇ မီးဢေႇၼႃႇ ၸွမ်းလူၺ်ႈလွင်ႈတႄႉမၼ်း ၸွမ်းလူၺ်ႈတီႈတႄႉမၼ်း ၶဝ်လႆႈၶိုၼ်းၵိူတ်ႇၼႂ်းငရၢႆးလႄႈသင် လႆႈၵိူတ်ႇၼႂ်းၸၢတ်ႈပၢၼ်တိရိတ်ႉသၢၼ်ႇလႄႈသင် လႆႈၵိူတ်ႇၼႂ်းၸၢတ်ႈပၢၼ်ပိတ်ႉတႃႇၸိူဝ်းၼၼ်ႉလႄႈသင် ၸိူဝ်းၼႆႉ ၵမ်ႈၼမ်လႄႈ မီးၼမ်ၼႃႇၼၼ်ႉယဝ်ႉ။ ထႅင်ႈပိူင်ၼိုင်ႈ သတ်ႉတဝႃႇတင်းလၢႆ ဢၼ်ၵိူတ်ႇမီးယူႇၼႂ်းၸၢတ်ႈပၢၼ်ပိတ်ႉတႃႇၸိူဝ်းၼၼ်ႉ မိူဝ်ႈၶဝ်တၢႆၵႂႃႇယဝ်ႉ ၼႂ်းၽဝၸၢတ်ႈပၢၼ်ပိတ်ႉတႃႇယဝ်ႉၼၼ်ႉ တႃႇၶဝ်တေၵႂႃႇၵိူတ်ႇၼႂ်းမိူင်းၽီၼၼ်ႉ ယၢပ်ႇၼႃႇလႄႈ ဢေႇၼႃႇ ၸွမ်းလူၺ်ႈလွင်ႈတႄႉမၼ်း ၸွမ်းလူၺ်ႈတီႈတႄႉမၼ်း ၶဝ်လႆႈၵႂႃႇၵိူတ်ႇၼႂ်းမိူင်းငရၢႆးလႄႈသင် လႆႈၵႂႃႇၵိူတ်ႇၼႂ်းၸၢတ်ႈပၢၼ်တိရိတ်ႉသၢၼ်ႇလႄႈသင် လႆႈၶိုၼ်းမႃးၵိူတ်ႇၼႂ်းၸၢတ်ႈပၢၼ်ပိတ်ႉတႃႇ ၸႃႉၵႂႃႇၸိူဝ်းၼၼ်ႉလႄႈသင် ၸိူဝ်းၼႆႉ ၵမ်ႈၼမ်လႄႈ မီးၼမ်ၼႃႇၼၼ်ႉယဝ်ႉ။ ဝၢႆးၼၼ်ႉ ၽိၵ်ႉၶုရႁၢၼ်းၶဝ် ၸင်ႇထၢမ်ၼင်ႇၼႆ။ ပုတ်ႉထၸဝ်ႈႁဝ်းတီႈၶႃႈ၊ လွင်ႈပဵၼ်ယူႇၸိူင်ႉၼႆၼႆႉ ယွၼ်ႉပိူဝ်ႈငဝ်ႈႁၢၵ်ႈလွင်ႈတၢင်းဢီႈသင်ၼေႃႈ ပုတ်ႉထၸဝ်ႈႁဝ်း။ ပုတ်ႉထၸဝ်ႈႁဝ်း ၸင်ႇႁေႃးဝႃႈ၊ ၽိၵ်ႉၶုရႁၢၼ်းတင်းလၢႆ၊ ယွၼ်ႉပိူဝ်ႈငဝ်ႈႁၢၵ်ႈလွင်ႈတၢင်း ဢၼ်သတ်ႉတဝႃႇတင်းလၢႆၶဝ် ဢမ်ႇလႆႈႁူႉ ဢမ်ႇလႆႈငိၼ်း ဢမ်ႇလႆႈပွင်ႇၸႅင်ႈလႅင်း ၼႂ်းထမ်းတြႃး ဢၼ်ပဵၼ်ဢရိယသၸ်ႉၸႃႇသီႇပိူင်ၼၼ်ႉယဝ်ႉ။ ဢရိယသၸ်ႉၸႃႇသီႇပိူင် ဢၼ်ဝႃႈၼၼ်ႉၸမ်ႉ၊ ၼိုင်ႈ တုၵ်ႉၶသၸ်ႉၸႃႇ၊ သွင် သမုတယသၸ်ႉၸႃႇ၊ သၢမ် ၼိရေႃးထသၸ်ႉၸႃႇ၊ သီႇ မၵ်ႉၵသၸ်ႉၸႃႇ ပဵၼ်ၸိူဝ်းၼႆႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ယွၼ်ႉပိူဝ်ႈၸိူင်ႉၼင်ႇၼႆလႄႈ သူၸဝ်ႈတင်းလၢႆ ဢွၼ်ၵၼ်ၶတ်းၸႂ် ႁႂ်ႈႁူႉပွင်ႇၸႅင်ႈလႅင်း ၼႂ်းထမ်းတြႃး ၼင်ႇၼႆဝႃႈ၊ ၼႆႉတုၵ်ႉၶ၊ ၼႆႉငဝ်ႈႁၢၵ်ႈလွင်ႈတုၵ်ႉၶ ပေႃးမီးမႃး၊ ၼႆႉတုၵ်ႉၶ လူႉမွတ်ႇၵႂႃႇ၊ ၼႆႉသဵၼ်ႈတၢင်း တႃႇပတိပတ်ႉ တိုဝ်းၵမ်ၽႃႇဝၼႃႇ ႁႂ်ႈတုၵ်ႉၶ လပ်းမွတ်ႇႁၢႆၵႂႃႇ ပဵၼ်ၸိူင်ႉၼႆယဝ်ႉ ၼႆၼႆၵၼ် ၵူႈၵေႃႉ ၵူႈၸဝ်ႈ ၵူႈတူၼ်တႃႉ။ ဝၢႆးသေ ပုတ်ႉထၸဝ်ႈႁဝ်း ႁေႃးၼႄထမ်းတြႃး သုတ်းယဝ်ႉၵႂႃႇၼၼ်ႉ ၽိၵ်ႉၶုရႁၢၼ်းၶဝ်ၸဝ်ႈတင်းလၢႆ ၸင်ႇၵၢဝ်ႇယွင်ႈယေႃး ဢဝ်ၵုင်ႇဢဝ်မုၼ် ဢၼုမေႃးတၼႃႇၵႂႃႇၸွမ်းၵၼ် ၼင်ႇၼၼ်ၼၼ်ႉယဝ်ႉ။